မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ သၢႆငၢႆငဝ်းလၢႆး ပၼ်ႁႃပတိၶၢတ်ႈ ပွၵ်ႈၵမ်းမႂ်ႇ ၼႂ်းပိုၼ်ႉတီႈပၢင်ႇလၢႆႇ ၶႅတ်ႉသပဵၼ်ႇၼႆႉၵေႃႈ ပေႃႇမႃးထႅင်ႈယဝ်ႉၶႃႈ။ မိူဝ်ႈယူႇၶရဵၼ်းၼၼ်ႉၼႆႉ လႆႈမီးလွင်ႈပိုတ်ႇတိုၵ်းသႂ်ႇႁိူဝ်းၶွင်ဢီႇရၢၼ်းၶႃႈ။ ထိုင်တီႈႁဵတ်းႁႂ်ႈဢီႇရၢၼ်းၼႆႉၵေႃႈ ဢမ်ႇႁၢၼ်ႉၸႂ်ၶႃႈၼေႃႈ လွင်ႈၼႆႉၼႆႉဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉၼိုင်ႈ ငဝ်ႈငႃႇပၼ်ႁႃပတိၶၢတ်ႈ။ မိူဝ်ႈၽွင်းၵၢင်ၸဝ်ႉ ဝၼ်းထီႉ 25 လိူၼ်ထူၼ်ႈ 7 ပီ 2026 ၼႆႉ ယူႇၶရဵၼ်းၶႃႈ ဢဝ်တင်းၶိူင်ႈၵွင်ႈၵၢင်ႇ ဢဝ်တရူၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ယိုဝ်းသႂ်ႇႁိူဝ်းၶွင်ဢီႇရၢၼ်း မိူဝ်ႈၽွင်းတီႈမီးဝႆႉယူႇၼိူဝ်ၼႃႈၼမ်ႉပၢင်ႇလၢႆႇ ၶႅတ်ႉသပဵၼ်ႇၶႃႈ။ ထိုင်တီႈႁဵတ်းႁႂ်ႈႁိူဝ်းၼၼ်ႉ မီးလွင်ႈၽွင်ႉတႅၵ်ႇ ၼင်ႇႁၢဝ်ႈႁႅင်းၼႆဢေႃႈ။ လႆႈႁူႉဝႃႈ မီးၵူၼ်းၼိူဝ်ႁိူဝ်းၸၢဝ်းဢီႇရၢၼ်းၼၼ်ႉ လူႉသဵင်ႈသၢႆၸႂ်ၵႂႃႇၼိုင်ႈၵေႃႉ ဢၼ်လႆႈႁပ်ႉလွင်ႈတၢင်းၸဵပ်းထႅင်ႈၼိုင်ႈၵေႃႉ ၸိူင်ႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၶႃႈ ယူႇတီႈတၢင်းၾၢႆႇယူႇၶရဵၼ်းၼႆႉၵေႃႈ လႆႈဢွၵ်ႇမႃးလၢတ်ႈၶႃႈဢေႃႈ။ ၸွမ်ၸိုင်ႈ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇ ၽူႈၼမ်းယူႇၶရဵၼ်းၶႃႈ လႆႈဢွၵ်ႇမႃးလၢတ်ႈၼၼ်ႉၶႃႈၼႃႇၼေႃႈဝႃႈ တပ်ႉသိုၵ်းယူႇၶရဵၼ်းၼၼ်ႉၼႆႉ ပဵၼ်ၽူႈလူင်းမိုဝ်းႁဵတ်းသၢင်ႈပိုတ်ႇတိုၵ်းတႄႉ။ လွင်ႈတၢင်းတီႈဢၼ်ႁဵတ်းၵႂႃႇၼႆႉတႄႉၵေႃႈ မီးပဝ်ႉမၢႆၼၼ်ႉတႄႉ ပဵၼ်ႁိူဝ်းတိုၵ်းရတ်ႉသျႃး လႄႈ ႁိူဝ်းတၢင်ႇၵုၼ်ႇၵႃႉ ဢၼ်ဢဝ်ၸႂ်ႉပဵၼ်တၢင်ႇၶိူင်ႈၸႂ်ႉၶူဝ်းတိုဝ်း ၾၢႆႇတၢင်းၵၢၼ်သိုၵ်း ဢၼ်ၵွင်ႉၼွင်ႇၵၼ်တင်း ဢီႇရၢၼ်း လႄႈတင်းရတ်ႉသျႃး ႁဵတ်းၸိူင်ႉၼႆဢေႃႈ။ ဢၼ်လႆႈႁဵတ်းၵႂႃႇတႄႉၵေႃႈၼႆႉ ပိူဝ်ႈတႃႇတႅပ်းသဵၼ်ႈတၢင်း လွင်ႈတေႃႉၶိူင်ႈၵွင်ႈ ၶိူင်ႈၸႂ်ႉၶူဝ်းတိုဝ်းၸိူဝ်းၼႆႉ သူႇၸူးတပ်ႉသိုၵ်းရတ်ႉသျႃး ဝႃႈႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ တွၼ်ႈထီႉသွင် တၢင်းၾၢႆႇဢီႇရၢၼ်း ဝႃႈၸိူင်ႉႁိုဝ်ၽွင်ႈၼႆဢေႃႈ။ ယူႇတီႈၽွင်းလူင်ၾၢႆႇၼွၵ်ႈမိူင်းဢီႇရၢၼ်းၶႃႈ ၵေႃႈလႆႈဢွၵ်ႇမႃးသႄႉသွမ်းယူႇၶရဵၼ်း ၼင်ႇတႄႉတႄႉဝႃႈဝႃႈ ဝႃႈလွင်ႈႁဵတ်းတၢင်းသၢင်ႈၸိူင်ႉၼင်ႇၼႆၼႆႉ မၼ်းပူၼ်ႉပႅၼ်ပၵ်းပိူင်လုမ်ႈၾႃႉဢေႃႈ ႁဵတ်းၸိူင်ႉၼႆ။ တၢင်းၾၢႆႇဢီႇရၢၼ်းလၢတ်ႈဝႃႈ လွင်ႈဢၼ်ယူႇၶရဵၼ်းပိုတ်ႇတိုၵ်းသႂ်ႇႁိူဝ်းၵုၼ်ႇၵႃႉတၢင်းၶၢႆၵူၼ်းမိူင်းၼႆႉၼႆႉ ပဵၼ်လွင်ႈပူၼ်ႉပႅၼ် ၸွမ်းၼင်ႇမၢႆမီႈမၢတ်ႉတႃႇ 2 ဝၵ်း 4 ၶွင်မၢႆမီႈၸၢတ်ႈၸိုင်ႈလုမ်ႈၾႃႉ UN Charter ၼင်ႇတႄႉတႄႉဝႃႈဝႃႈ။ ပေႃးယဝ်ႉၵေႃႈ ပဵၼ်လွင်ႈႁဵတ်းတၢင်းသၢင်ႈ ဢၼ်ပူၼ်ႉပႅၼ်တၢင်းပၢင်ႇလၢႆႇ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇဢီႇရၢၼ်းၼၼ်ႉ ယိုၼ်ယၼ်ဝႃႈ ဢမ်ႇတွၼ်ႉယၢမ်ႈၶဝ်ႈၵႂႃႇၵဵဝ်ႇၵႂႃႇၵဝ်းၸွမ်း ၾၢႆႇလႂ်ၾၢႆႇၼိုင်ႈ ၼႂ်းဝူင်ႈၵၢင်ပၼ်ႁႃပတိၶၢတ်ႈပၢင်တိုၵ်း ရတ်ႉသျႃး လႄႈတင်းယူႇၶရဵၼ်း။ ပေႃးယဝ်ႉၵေႃႈ သပ်းလႅင်းလၢတ်ႈပႃးထႅင်ႈဝႃႈ လူင်ပွင်ၸိုင်ႈယူႇၶရဵၼ်း ႁဵတ်းသၢင်ႈၸိူင်ႉၼင်ႇၼႆၼႆႉၼႆ မိူၼ်တင်းဝႃႈ ၸုတ်ႇၾႆးပၢင်တိုၵ်းသေၵေႃႈ ႁႂ်ႈမၼ်းတိူဝ်းၵႂၢင်ႈမႃးလႄႈ လၢၵ်ႈယူးရူပ်ႉၼႆႉ ၶဝ်ႈမႃးၵဵဝ်ႇၶွင်ႈၸွမ်းပၼ်ႁႃပတိၶၢတ်ႈဢၼ်ၼႆႉ ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ လႆႈသိုပ်ႇၾူၼ်းႁႃ ႁူဝ်ၼႃႈၾၢႆႇၼွၵ်ႈမိူင်းၶွင်ယူးရူပ်ႉၶႃႈၼေႃႈ ၾၢႆႇၵပ်းသိုပ်ႇၵပ်းသၢၼ် ပိူင်ၼွၵ်ႈဝၢၼ်ႈၼွၵ်ႈမိူင်းၶွင်ယူးရူပ်ႉ EU တုၵ်းယွၼ်းႁႂ်ႈ တၢင်းၾၢႆႇၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်း UNSC လႄႈတင်း ၽူႈၵဵဝ်ႇၶွင်ႈၶႃႈ ႁႂ်ႈလႆႈပၼ်တၢမ်ႇယူႇၶရဵၼ်း ပေႃးယဝ်ႉၵေႃႈ သူင်ႇၶေႃႈၵႂၢမ်းပၼ်ၾၢင်ႉတိူၼ်း ၵဵဝ်ႇၵပ်းလူၺ်ႈလွင်ႈႁဵတ်းတၢင်းသၢင်ႈဢၼ်ၼႆႉဝႃႈ လွင်ႈႁဵတ်းတၢင်းသၢင်ႈယူႇၶရဵၼ်းၼၼ်ႉၼႆႉ တေဢမ်ႇပွႆႇႁႂ်ႈမၼ်းၽၢၼ်ႇပူၼ်ႉၵႂႃႇၸိူင်ႉၼႆ လူၺ်ႈတီႈဢမ်ႇမီးလွင်ႈတွပ်ႇတူဝ်ႈတွပ်ႇဢီႈသင်ၶိုၼ်း ႁဵတ်းၸိူင်ႉၼႆဢေႃႈ။ လႄႈ ဢီႇရၢၼ်းၼႆႉၵေႃႈ ၽွမ်ႉတီႈတေၸႂ်ႉသုၼ်ႇ ပိူဝ်ႈတႃႇၵႅတ်ႇၵင်ႈတူဝ်ၸဝ်ႈၵဝ်ႇ ၸွမ်းၼင်ႇပၵ်းပိူင်မၢႆမီႈလုမ်ႈၾႃႉ ႁဵတ်းၼႆၶႃႈ။ တၢင်းၾၢႆႇဢီႇရၢၼ်းၼႆႉ ဝႃႈၸိူင်ႉၼႆဢေႃႈၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတွၼ်ႈထီႉသၢမ် သၢႆငၢႆငဝ်းလၢႆး လိုၼ်းသုတ်းပဵၼ်ၸိူင်ႉႁိုဝ်လႃႇၼႆႉၼေႃႈ။ တၢင်းၾၢႆႇဢီႇရၢၼ်းၼၼ်ႉၶႃႈ လႆႈႁွင်ႉတူဝ် ဢၼ်ပဵၼ် ဢၼ်ၼႆႉၶႃႈၼႃႇ ၶဝ်ႁွင်ႉဝႃႈ ၽွင်းတၢင်ယူႇၶရဵၼ်း ဢၼ်မီးဝႆႉယူႇတီႈ တေႇႁႃႇရၢၼ်ႇၼၼ်ႉ ၶဝ်ႈႁူပ်ႉထူပ်း သေၵေႃႈ ယိုၼ်ႈၽိုၼ်လိၵ်ႈ သၢၼ်ၶတ်း လွင်ႈႁဵတ်းတၢင်းသၢင်ႈ ဢၼ်ၼႆႉၼႆႉ ၼင်ႇပဵၼ်တၢင်းၵၢၼ်ယဝ်ႉ ၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ ပေႃးဝႃႈႁဝ်းၶႃႈမႃးတူၺ်း လွင်ႈႁဵတ်းတၢင်းသၢင်ႈဢၼ်ၼႆႉၼႆႉၼႆႉ မၼ်းမိူၼ်ၸိူင်ႉဝႃႈ ပိုတ်ႇလွင်ႈသုၵ်ႉသၵ်ႉ ပၼ်ႁႃပတိၶၢတ်ႈ ၵိူတ်ႇၶိုၼ်ႈၼႂ်းပၢင်ႇလၢႆႇ ၶႅတ်ႉသပီႇယၼ်ႇ။ မိူဝ်ႈဢွၼ်တၢင်းၼႆႉ ပၢင်ႇလၢႆႇဢၼ်ၼႆႉၼႆႉၶႃႈၼႃႇ မၼ်းပဵၼ်ၼႃႈၼမ်ႉပိၵ်ႉ တၢင်းပွတ်းတွၼ်ႈၼိူဝ်ၼၼ်ႉၼႆႉ မၼ်းလွတ်ႈၽေးၶႃႈၼေႃႈ မၼ်းဢမ်ႇသုၵ်ႉသၵ်ႉဢီႈသင်ၸိူင်ႉၼႆၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ လွင်ႈဢၼ်ယူႇၶရဵၼ်း တိူဝ်းၶႂၢၵ်ႈလွင်ႈပိုတ်ႇတိုၵ်း ထိုင်ပိုၼ်ႉတီႈ တီႈၼႆႈလႆႈၼႆႉၼႆ မၼ်းၼႄႁႂ်ႈႁၼ်ဝႃႈ ယူႇၶရဵၼ်းၼၼ်ႉ ၶဝ်ၽွမ်ႉတီႈတေၸၢင်ႈႁဵတ်းႁႂ်ႈလႆႈ သဵၼ်ႈတၢင်းတေႃႉသူင်ႇၶိူင်ႈၵွင်ႈလႄႈ ၼမ်ႉမၼ်းၶွင်ရတ်ႉသျႃး ၵူႈတီႈၵူႈတွၼ်ႈယဝ်ႉ ၸိူင်ႉၼႆဢေႃႈ။ ပေႃးဝႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉတႄႉ ဢီႇရၢၼ်ႇၼႆႉ ၺႃးသိုၵ်းသွင်ၾၢႆႇယဝ်ႉၼႆၶႃႈၼေႃႈ သိုၵ်းတၢင်းၼိူဝ်တၢင်းတႂ်ႈ ၸိူင်ႉၼႆၶႃႈၼႃႇ။ ဢိင်ၼိူဝ်ပိူင်ပဵၼ်ဢၼ်ၵိူတ်ႇၶိုၼ်ႈၼႆႉႁေၵေႃႈၼႆ မၼ်းသၢင်ႈလွင်ႈသုၵ်ႉသၵ်ႉၸႂ်ၶွင် သုၵ်ႉသၵ်ႉၸႂ်တေႃႇဢီႇရၢၼ်ႇၼႆႉ တႄႉတႄႉဝႃႈဝႃႈ ၸိူင်ႉၼႆၶႃႈဢေႃႈၼေႃႈ။ ယွၼ်ႉဝႃႈမၼ်းၵိူတ်ႇၶိုၼ်ႈၶၢဝ်းၶိဝ်းလဵဝ်ၵၼ် တီႈႁိူဝ်းတၢင်ႇၵူၼ်းၵႃႉတၢင်းၶၢႆ ႁိူဝ်းတၢင်ႇၼမ်ႉမၼ်းၶွင်ဢီႇရၢၼ်ႇ တၢင်းပွတ်းတွၼ်ႈတႂ်ႈ ဢၢဝ်ႇပိူဝ်းသျႃး လႄႈ တၢင်းဝွင်ႇၵႅပ်ႈႁေႃႇမုတ်ႉၼႆၶႃႈ။ ဢၼ်ၼႆႉၵေႃႈ ၺႃးလွမ်ႉႁွပ်ႈ လႄႈ ၵူတ်ႇထတ်း ၺႃး တပ်ႉသိုၵ်းဢမေႇရိၵၼ်ႇၼႃႇၼေႃႈ လွမ်ႉႁွပ်ႈ ႁႂ်ႈၵူတ်ႇထတ်းႁေ ဝႃႈသင်ဝႃႈႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ သမ်ႉမီးမႃးထႅင်ႈ လွင်ႈပိုတ်ႇတိုၵ်းသႂ်ႇႁိူဝ်းတၢင်းပွတ်းတွၼ်ႈၼိူဝ် ၽိူမ်ႉမႃးထႅင်ႈၼႆၵေႃႈ ပဵၼ်ၵၢၼ်သၢင်ႈႁႅင်းမိပ်ႇဢီး တေႃႇပိူင်လူဝ်ႇၵျိတ်ႉသတိၵ်ႉ လႄႈ ၵၢၼ်ၵႃႉ တၢင်းပၢင်ႇလၢႆႇၶွင်ဢီႇရၢၼ်ႇၼၼ်ႉ ၼင်ႇတႄႉတႄႉဝႃႈဝႃႈယဝ်ႉ ၸိူင်ႉၼႆဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇ CNN ႁွင်ႈၵၢၼ်ၶၢဝ်ႇ PPTV တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ဢူဝ်းႁူဝ်း ယူႇၶရဵၼ်းၼႆႉ ႁတ်းၵႄႇၼေႃႈ ဝႃႈသင်ဝႃႈၸိူင်ႉၼႆၼေႃႈ။ မၢင်ၸိူဝ်းၵေႃႈဝႃႈ ဢူဝ်း ယူႇၶရဵၼ်းၼႆႉ ဢမ်ႇငၢႆႈၼေႃႈ ဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၵႂႃႇထႅင်ႈၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းမွင်ႈၸႂ်ၼႆၶႃႈၼေႃႈ။ ၼၢင်းယိင်းတႆးၵေႃႉၼိုင်ႈ ၶီႇလူတ်ႉၶိူင်ႈ ယူႇထိူၼ်း ပိုၼ်ႉတီႈဢၼ်ပိူၼ်ႈႁႄႉႁၢမ်ႈႁေၵေႃႈ ထုၵ်ႇၺႃးၵႃးၽႃႇ ထိုင်တီႈလူႉသဵင်ႈသၢႆၸႂ်ၵႂႃႇ တီႈဝဵင်းၵဵင်းမႂ်ႇ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 7 ပီ 2026 ၶၢဝ်းယၢမ်းၵၢင်ၶမ်ႈ 6 မူင်းပၢႆ 42 မိၼိတ်ႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈဝႃႈ ပဵၼ်ၽေးၵိုင်ႉၵၢင်ႉၼႆႁေၵေႃႈ လႆႈလူင်းပိုၼ်ႉတီႈ ၵႂႃႇၵူတ်ႇထတ်းတူၺ်း တီႈဢၼ်ပဵၼ်ၼၼ်ႉ ႁူပ်ႉထူပ်းႁၼ် ၼၢင်းၵေႃႉၼိုင်ႈ ပဵၼ်ၼၢင်းယိင်းတႆး ၸိုဝ်ႈႁွင်ႉဝႃႈ ၼၢင်းၼွႆႉ ဢႃႇယုလႆႈ 39 ပီ ပဵၼ်ၵူၼ်းတႆးၼေႃႈ ၼွၼ်းလိုမ်းတူဝ်ဝႆႉယူႇၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၶတ်းၸႂ်ပုၵ်းၶႃႈၼေႃႈ ႁဵတ်း CPR ပေႃးယဝ်ႉၵေႃႈ ႁိမ်ၼႅတ်ႈဢဝ်တူဝ်ၼႆႉ သူင်ႇၵႂႃႇတီႈႁူင်းယႃပႃႇငႄႉ ႁူင်းယႃၼၶွၼ်းၽိင်းၼႆဢေႃႈ။ ၵူၺ်းၵႃႈဝႃႈ မၼ်းၼၢင်းၼႆႉ ၸဵပ်းႁႅင်းႁေၵေႃႈ လူႉသဵင်ႈသၢႆၸႂ်ၵႂႃႇ ၼႂ်းၶၢဝ်းယၢမ်းသိုပ်ႇမႃးၶႃႈ။ လႆႈတွင်ႈလႆႈထၢမ်ႁေ ၵူတ်ႇထတ်းတူၺ်း ၵွင်ႈထၢႆႇ CCTV ႁေၵေႃႈ ႁူပ်ႉထူပ်းႁၼ်ဝႃႈ မၼ်းၼၢင်းၼႆႉ လႆႈၶီႇလူတ်ႉၶိူင်ႈၼေႃႈ မႃးတီႈႁိမ်းႁွမ်းတီႈၼၼ်ႈၶႃႈ။ တီႈၼၼ်ႈၼၼ်ႉၼႆႉ မၼ်းၵေႃႈမီးဝႆႉပၢႆႉႁႄႉႁၢမ်ႈဝႆႉ ဢမ်ႇပၼ် ပိူၼ်ႈႁွင်ႉဝႃႈ ဢမ်ႇပၼ်ၵၢပ်ႇလူတ်ႉၼၼ်ႉၶႃႈၼေႃႈ ဢမ်ႇပၼ်ယူႇထိူၼ်းၸိူင်ႉၼႆ။ ၵူၺ်းၵႃႈဝႃႈ မၼ်းၼၢင်းသမ်ႉၼႆႉ ယူႇထိူၼ်း ႁဵတ်းႁႂ်ႈလူတ်ႉၵဵင်သီၶၢဝ် ဢၼ်ၶီႇမႃးသဵၼ်ႈတၢင်း ၼိူဝ်သဵၼ်ႈတၢင်းၼၼ်ႉ မႃးၽႃႇသႂ်ႇ ၼင်ႇတႄႉတႄႉဝႃႈဝႃႈ ၸိူင်ႉၼႆၶႃႈဢေႃႈ။ ၽိူဝ်ႇဝႃႈထိုင်မႃးၵၢင်ၶမ်ႈၶႃႈၼေႃႈ တၢင်းၾၢႆႇယၢတ်ႈပီႈၼွင်ႉၼႆႉၵေႃႈ လႆႈပၢင်းဢဝ် မုၼ်ၸဝ်ႈမုၼ်ၸၢင်းႁေၵေႃႈ မႃးထွၼ်ဝိၺိၺ်ႇပိုၼ်ႉတီႈ ဢၼ်ပဵၼ်ၽေးၵိုင်ႉၵၢင်ႉၼၼ်ႉ ၸွမ်းၼင်ႇၾိင်ႈထုင်းတၢင်းယုမ်ႇယမ် ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ၶွၼ်ႇလၢၼ်ႉၼႃႈ တၢင်ႇဝႆႉၼႆဢေႃႈ။ ၼႆႉၵေႃႈပဵၼ်ဢၼ်ၸႂ်ဢမ်ႇလီၸွမ်းၼႆၶႃႈၼႃႇ။ ပေႃးဝႃႈႁဝ်းၶႃႈ ၶီႇလူတ်ႉၶီႇၵႃးၵႂႃႇၸွမ်းသဵၼ်ႈတၢင်းသၢႆတၢင်းၼႆႉၶႃႈၼေႃႈ ဢၼ်တီႈပိူၼ်ႈၼႄဝႆႉ ၶဝ်ႁွင်ႉဝႃႈပၢႆႉၶႃႈၼေႃႈ မၼ်းမီးတီႈပွင်ႇၵႂၢမ်းမၢႆၶႃႈၼႃႇ။ မိူၼ်ၸိူင်ႉၼင်ႇဢၼ်ၼႆႉ ၶဝ်ႁွင်ႉဝႃႈ ၶဝ်ႁဵတ်းဝႆႉၸိူင်ႉၼႆၼေႃႈ မၼ်းမီးၾၢင်ႁၢင်ႈ တီႈပွင်ႇၵႂၢမ်းမၢႆဝႃႈ ၶဝ်ႁွင်ႉဝႃႈ ထႆးၶဝ်တေႁွင်ႉဝႃႈ ห้ามกลับรถ ၶႃႈၼေႃႈ။ ဢၼ်ၵႂၢမ်းဢင်းၵိတ်ႉ ႁဝ်းတေဝႃႈ ห้ามยูเทิร์น ၼေႃႈ။ ပေႃးဝႃႈပဵၼ်ၵႂၢမ်းတႆးႁဝ်းၶႃႈတႄႉၵေႃႈ တေဢမ်ႇလႆႈ လႄႇလူတ်ႉ တေမိူၼ်ၸိူင်ႉဝႃႈ ပေႃးဝႃႈႁဝ်းၶႃႈႁေႃႈၵႂႃႇတၢင်းသၢႆႉၸိူင်ႉၼႆ မၼ်းၸႂ်ႈ ႁဝ်းၶႃႈသမ်ႉတေၵူင်ႉပွၵ်ႈမႃးၶိုၼ်းႁႂ်ႈၼႆႉ ယူႇထိူၼ်းႁႂ်ႈၼႆႉ မၢင်တီႈၼႆႉ ဢၼ်ပၢႆႉတီႈၶဝ်တႅမ်ႈဝႆႉၼၼ်ႉ ပေႃးမိူၼ်ၸိူင်ႉဝႃႈ ၶဝ်မီးပၢႆႉႁႂ်ႈၼႆႉတႅမ်ႈဝႆႉ ၶဝ်မီးပၢႆႉမိူၼ်ၸိူင်ႉၶဝ်ႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈၼႃႇ မၼ်းပွင်ႇဝႃႈ ห้ามยูเทิร์น ၼၼ်ႉၼႃႇ။ မၢင်ဢၼ်ႁမ်ႉ မၼ်းတေမီးပၢႆႉမိူၼ်ၸိူင်ႉၼႆ ယဝ်ႉၵေႃႈ ၶဝ်တေတႅမ်ႈလိၵ်ႈဝႆႉပႃး ห้ามยูเทิร์น ပဵၼ်ၵႃးၼႆ မၼ်းတေမီးထႅင်ႈ ယဝ်ႉၵေႃႈ ห้ามยูเทิร์น ပဵၼ်ၵႃးလူင် ႁဵတ်းၸိူင်ႉၼႆထႅင်ႈၶႃႈၼႆႉ။ ပေႃးဝႃႈၶဝ်တႅမ်ႈဝႆႉၸိူင်ႉၼၼ်တႄႉၵေႃႈ ပေႃးဝႃႈႁၢမ်ႈၵႃးလူင်ၼႆ ပွင်ႇဝႃႈ လူတ်ႉၶိူင်ႈၼႆႉ လဵဝ်ႉလႅဝ်ႉႁႃႉ သင်သင်ၼႆႉ။ ၵူၺ်းၼႃႇဝႃႈ ပေႃးဝႃႈၶဝ်ဢမ်ႇတႅမ်ႈဢီႈသင်ဝႆႉတႄႉၵေႃႈ ဢမ်ႇၸၢင်ႈလႄႉႁဵတ်းၼႆၼေႃႈ ဢမ်ႇၸၢင်ႈလႄႉၼေႃႈ ၸႂ်ႈႁႃႉ။ ဢၼ်ၼႆႉ ဢၼ်ၵဵဝ်ႇၵပ်းလူၺ်ႈလွင်ႈၵၢၼ်ႁေႃႈလူတ်ႉၵႃးၼႆႉ မိူဝ်ႈႁဝ်းၶႃႈၵႂႃႇႁဵတ်းဝႂ်ၶပ်းၶီႇၶႃႈၼေႃႈ ဢၼ်ၼႆႉၵေႃႈလမ်ႇလွင်ႈၼႃႇၶႃႈၼႃႇ။ တီႈဢၼ်ႁဝ်းၵႂႃႇႁဵတ်းဝႂ်ၶပ်းၶီႇတႄႉ ၶဝ်လႆႈလၢတ်ႈၼႄပႃး တီႈပွင်ႇၵႂၢမ်းမၢႆမၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၽွင်ႈ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ၸိူင်ႉႁိုဝ်ၵေႃႈ ပဵၼ်ၸႂ်ဢမ်ႇလီၸွမ်းၶႃႈၼေႃႈ။ ၵေႃႈလွင်ႈၽေးၵိုင်ႉၵၢင်ႉဢၼ်ဝႃႈၼႆႉ မၼ်းၵေႃႈၸၢင်ႈပဵၼ်ယွၼ်ႉႁႂ်ႈၾၢင်ႉသတိၵၼ်ၶႃႈၼေႃႈ ပီႈၼွင်ႉၶဝ် ၸိူဝ်းဢၼ်ႁေႃႈလူတ်ႉႁေႃႈၵႃးဝႃႈၸိူင်ႉၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။